မူႇဝၢၼ်ႈလဵၵ်ႉလဵၵ်ႉဢွၼ်ႇတီႈၼိုင်ႈ မိူင်းတႆးပွတ်းႁွင်ႇ မီးၵျွင်းၵဝ်ႇၵႄႇလင်ၼိုင်ႈ။ ၵျွင်းၵဝ်ႇၵႄႇတီႈၼႆႈ ယၢမ်ႈပဵၼ်ၵျွင်းၽဝ်ႈတူဝ် ၵူၼ်းမီးၸၼ်ႉၼႂ်းမိူင်း။ ၵူၺ်းၵႃႈဝႃႈ ဝၢႆးသေမီးလွင်ႈသုၵ်ႉယုင်ႈပွၵ်ႈၼိုင်ႈၼၼ်ႉ ၵူၼ်းၼႂ်းမူႇဝၢၼ်ႈၸင်ႇလႆႈပွႆႇပႅတ်ႈသေပဵၼ်ၵျွင်းႁၢမ်း။ ၵူၼ်းဝၢၼ်ႈဢုပ်ႇၵၼ်ဝႃႈ ၵူႈၶိုၼ်းဝၼ်းလိူၼ်မူၼ်း တေမီးသဵင်သုတ်ႇမုၼ်း မိူၼ်သဵင်ပိူၼ်ႈႁေႃးပထၢၼ်းဝႆႉၵေႃႈလူလူ။ ၵူၺ်းၵႃႈဝႃႈ ဢမ်ႇမီးမုၼ်ၸဝ်ႈပႃးလႂ်ႁတ်းၵႂႃႇယူႇ။ ဝၢႆးသေၼၼ်ႉ ၸင်ႇမီး ၸၢႆးမွၼ်း ၸၢႆးသၢမ် လႄႈ ၸၢႆးပၢင်ႇ။ မူႇၸုမ်းၶဝ်သၢမ်ၵေႃႉၼႆႉ ပဵၼ်ၵူၼ်းၵဵၵ်ႉလႄႇလၢဝ်းတႂ်ႈဝၢၼ်ႈမိူင်းၼိူဝ်။ ၸုမ်းၶဝ်သၢမ်ၵေႃႉလႆႈငိၼ်း ၵူၼ်းထဝ်ႈၶဝ်ဢုပ်ႇၵၼ်လွင်ႈၵျွင်းလင်ၼႆႉ ယဝ်ႉၵေႃႈ ၶဝ်သၢမ်ၵေႃႉၼႆႉ ၸင်ႇတႅပ်းတတ်းသဵၼ်ႈၸႂ် တေဢွၼ်ၵၼ်ၵႂႃႇလႄႇတူၺ်းၼႂ်းၶမ်ႈလိူၼ်မူၼ်း။ မိူဝ်ႈၶဝ်တေၵႂႃႇၼၼ်ႉ ၸင်ႇမီးလုင်းၵေႃႉၼိုင်ႈမႃးလၢတ်ႈၶဝ်ဝႃႈ သင်ႁၼ်ငဝ်းလမ်လမ်ၼႂ်းၵျွင်းလင်ၼၼ်ႉ ယႃႇပေႁွင်ႉၸိုဝ်ႈမၼ်းလႃးလႃး။ ၶဝ်သၢမ်ၵေႃႉၵႂႃႇထိုင်တီႈၵျွင်းလင်ၼၼ်ႉၵေႃႈ 8 မူင်းၵၢင်ၶမ်ႈယဝ်ႉ။ ႁိမ်းႁွမ်းၵျွင်းလင်ၼၼ်ႉၵေႃႈ ယဵၼ်သီႇသီႇ ပေႃးတၢၼ်ႇဢမ်ႇမီးတူဝ်သတ်းတူဝ်မႅင်းသင်သေမဵဝ်း။ ႁၢင်ႈပုတ်ႉထၽြႃးပဵၼ်ၸဝ်ႈ မီးႁွႆးတႅၵ်ႇတႅၵ်ႇဝႆႉတီႈၼႃႈဢူၵ်းမၼ်း။ ၵျွင်းလင်ၼႆႉၵေႃႈ ၽင်ႇယွၵ်ႇတႅၵ်ႇပွင်ႇမူတ်းယဝ်ႉ။ ယဝ်ႉၵေႃႈ လႆႈႁၼ်မိူၼ်မီးငဝ်းလမ်လမ်ယူႇဝႆႉပၢၵ်ႇၼႃႈႁုၼ်ႇႁၢင်ႈၽြႃးပဵၼ်ၸဝ်ႈ။ ဝၢႆးသေၶဝ်လႄႇႁွပ်ႈၵျွင်းယဝ်ႉ ၶဝ်ၸင်ႇမႃးၼင်ႈလိုဝ်ႈႁိူဝ်ႉၼႂ်းၵၢင်ၵျွင်း။ ၶၢဝ်းယၢမ်းၶဝ်ၼင်ႈလိုဝ်ႈႁိူဝ်ႉၵႅပ်ႉၼိုင်ႈၵူၺ်း မီးမၢၵ်ႇၵုမ်ႈသုမ်ႇငိုပ်ႈတၼ် ပေႃးလမ်ၵႂႃႇၵမ်းလဵဝ်။ မိူဝ်ႈၽွင်းယၢမ်းၶဝ်တိုၵ်ႉၼင်ႈသေဢုပ်ႇၵုမ်ၵၼ်ယူႇၼၼ်ႉ ၶဝ်လႆႈငိၼ်းသဵင်မိူၼ်ၼင်ႇပိူၼ်ႈသုတ်ႇမုၼ်းမေႃးမႃးတၢင်းလင်ႁၢင်ႈပုတ်ႉထၽြႃးပဵၼ်ၸဝ်ႈ။ ၸၢႆးမွၼ်းၸင်ႇတတ်းသဵၼ်ႈၸႂ်ၶဝ်ႈၵႂႃႇတူၺ်းၸမ်ၸမ်။ ၸၢႆးသၢမ်ၶႃၵေႃႈ ၸင်ႇလႆႈယူႇပႂ်ႉတၢင်းၼွၵ်ႈ။ မိူဝ်ႈၽွင်းၸၢႆးမွၼ်းဢွၵ်ႇမႃးၶိုၼ်းၼၼ်ႉ ၸၢႆးသၢမ်ၸင်ႇထၢမ်ဝႃႈ ၸွင်ႇမီးၵူၼ်းႁိုဝ်။ မၼ်းၸၢႆးတွပ်ႇဝႃႈ ဢမ်ႇမီးၽႂ်သေၵေႃႉ။ ၵူၺ်းၵႃႈဝႃႈ ၸၢႆးမွၼ်းလႆႈႁၼ်ငဝ်းလမ်လမ် ယူႇပၢၵ်ႇၼႃႈၽြႃးပဵၼ်ၸဝ်ႈတၢင်းလင်ၼၼ်ႉ မိူၼ်ၼင်ႈသေသုတ်ႇမုၼ်းယူႇ။ မူႇၸုမ်းၶဝ်ဢမ်ႇလိူဝ်လႆႈလွင်ႈၶႂ်ႈႁူႉၶႂ်ႈႁၼ်သေ ၸင်ႇဢွၼ်ၵၼ်ၶဝ်ႈပႆၵႂႃႇတၢင်းလင်ႁၢင်ႈၽြႃးပဵၼ်ၸဝ်ႈ။ မူႇၸုမ်းၶဝ်ယိပ်းတၢင်းၾႆးထႃႈသေ သွင်ႇထွင်ႇတူၺ်းၸေးၸေး။ ၽၢႆႇတၢင်းၼႂ်းၼၼ်ႉ ႁၢင်ႈပုတ်ႉထၽြႃးပဵၼ်ၸဝ်ႈၵေႃႈ ယင်းၸိုၼ်ႈသႂ်လီယူႇ မိူၼ်မီးၵူၼ်းလုမ်းလႃး။ မိူဝ်ႈၽွင်းၶဝ်တူၺ်းၸေးၸေးၼၼ်ႉ ၶဝ်လႆႈႁၼ်မိူၼ်ၼင်ႇမီးႁွႆးတိၼ်ၽႂ်သေၵေႃႉၵေႃႉ။ ယူႇယူႇၵေႃႈ မီးငဝ်းလမ်လမ်ဢွၵ်ႇမႃးတၢင်းလင်ႁၢင်ႈၽြႃးပဵၼ်ၸဝ်ႈ။ ၵူၺ်းၵႃႈဝႃႈ မူႇၸုမ်းၶဝ်ဝၢႆႇတူၺ်းဢမ်ႇႁၼ်ၽႂ်။ မိူဝ်ႈၽွင်းယၢမ်းၼၼ်ႉၵူၺ်း ၶဝ်လႆႈငိၼ်းသဵင်ၶႅပ်းတိၼ် သဵင်လင်လင် တွၵ်ႇတႅၵ်ႇတွၵ်ႇတႅၵ်ႇ ပေႃးႁွပ်ႈၵျွင်း။ ယဝ်ႉၵေႃႈ ငဝ်းလမ်လမ် ၸင်ႇၶဝ်ႈၸမ်ၶဝ်မႃးလွႆးလွႆး။ ၸၢႆးမွၼ်းၶတ်းၸႂ်ဢဝ်ၾႆးထႃႈထွင်ႇတူၺ်းငဝ်းလမ်လမ်ၼၼ်ႉလီလီ။ ၵူၺ်းၵႃႈဝႃႈ ငဝ်းလမ်ၼၼ်ႉ ၼိုင်ႈၶႅၼ်းႁၼ်လီၶိုၼ်ႈမႃးတိၵ်း။ သဵင်သုတ်ႇမုၼ်းလင်ၶိုၼ်ႈမႃးတိၵ်းတိၵ်း။ ယဝ်ႉၵေႃႈ လႆႈႁၼ်မုၼ်ၸဝ်ႈမီးလူင်ၵႂႃႇၵူႈတီႈ။ ၸၢႆးပၢင်ႇႁွင်ႉႁႆႈသေ လႆႈႁွင်ႉၸိုဝ်ႈၸၢႆးသၢမ်ဢွၵ်ႇမႃး ၵွပ်ႈပိူဝ်ႈဝႃႈမၼ်းၵူဝ်။ ၸင်ႇမီးငဝ်းလမ်ဢၼ်ၼိုင်ႈဝၢႆႇမႃးတူၺ်းၶဝ် မီးသဵင်ၽူဝ်လင်လင်ထႅင်ႈ။ ၸၢႆးမွၼ်းၸင်ႇၼႅတ်ႈၸၼ်ဢဝ်မိုဝ်းၶႃသွင်ၵေႃႉ ႁႃတၢင်းဢွၵ်ႇမႃးၶိုၼ်း။ ၵူၺ်းၵႃႈဝႃႈ သဵၼ်ႈတၢင်းဢၼ်ၶဝ်ဢွၵ်ႇမႃးၼၼ်ႉ မိူၼ်ႁၢင်ႈၵႆၵႂႃႇၸွမ်းတိၵ်းတိၵ်း။ သဵင်ၶႅပ်းတိၼ်ငဝ်းလမ်လမ်ၼၼ်ႉၵေႃႈ တိုၵ်ႉၸွမ်းလင်မႃး။ မိူဝ်ႈၶဝ်မႃးဢွၵ်ႇမႃးထိုင်တၢင်းၼွၵ်ႈၵျွင်းယဝ်ႉ လႆႈႁၼ်ငဝ်းလမ်လမ် မီးယူႇၸွမ်းတူၼ်ႈမႆႉ မီးယူႇပဵၼ်တႃႇလၢႆၵေႃႉ။ မူႇၸုမ်းၶဝ်သုၵ်ႉၸိူဝ်ႉသေ ဝၢႆႇတူၺ်းၶိုၼ်း ၵၢမ်ႇလီဢၼ်လွတ်ႈမႃးလႆႈ။ ၸၢႆးမွၼ်းထၢမ်ၵူၼ်းဝၢၼ်ႈ ဢၼ်ၵဵဝ်ႇၵပ်းလူၺ်ႈလွင်ႈၵျွင်းလင်ၼႆႉ။ ၵူၼ်းဝၢၼ်ႈလၢတ်ႈဝႃႈ မီးမုၼ်ၸဝ်ႈတင်းၼမ် လႆႈတၢႆၵႂႃႇ ယွၼ်ႉလွင်ႈလိုၵ်ႉလပ်ႉ ၵႂၢမ်းလပ်ႉၼႆသေ မိူဝ်ႈ 10 ပီပူၼ်ႉမႃးၼၼ်ႉ မုၼ်ၸဝ်ႈၶဝ် ၸင်ႇႁၢင်ႈႁႅၼ်းတႃႇတေ ပူႇၸေႃႇမူႇၸႃႇ ၽြႃးပဵၼ်ၸဝ်ႈၼႆသေ ၸင်ႇႁၢင်ႈႁႅၼ်းတၢင်းလူႇတၢင်းတၢၼ်း ပၢၵ်ႇၼႃႈၽြႃးပဵၼ်ၸဝ်ႈ။ ယူႇယူႇၵေႃႈ မီးၾႆးမႆႈလုၵ်ႉလၢမ်း ဝႆးဝႃႈဝႆး မႆႈၵျွင်းတူဝ်ႈၵႂႃႇတင်းမူတ်း။ ၵူၺ်းၵႃႈဝႃႈ ဢၼ်လီထၢင်ႇပိူင်ႈသေပိူၼ်ႈၵေႃႈ ဢမ်ႇမီးႁၢင်ႈလူင်ၵူၼ်းတၢႆသေၵေႃႉ ၼႂ်းၵွင်မူၵ်ႉၾႆးၼၼ်ႉ။ ၵူၼ်းၼႂ်းမူႇဝၢၼ်ႈၶဝ် ဢွၼ်ၵၼ်ယုမ်ႇၵၼ်ဝႃႈ ဝိၺိၺ်ႇၶွၼ်ငဝ်းၶဝ်ၸဝ်ႈ တေဢမ်ႇၵႂႃႇလႆႈတီႈလႂ် ၶဝ်တိုၼ်းတေယူႇဝႆႉၵႃႈၼႆႉၼႆယဝ်ႉ။ ၵွပ်ႈပိူဝ်ႈဝႃႈ ၵၢၼ်တၢႆဢၼ်ၼႆႉ ဢမ်ႇၸႂ်ႈလွၵ်းလၢႆးသႃႇသၼႃႇၽြႃးပဵၼ်ၸဝ်ႈ။ ၸၢႆးမွၼ်းလႄႈၸၢႆးသၢမ် ၸင်ႇတႅပ်းတတ်းတေၵႂႃႇတီႈၵျွင်းလင်ၼၼ်ႉ ၼႂ်းၶၢဝ်းယၢမ်းၵၢင်ၶမ်ႈလိူၼ်မူၼ်းထႅင်ႈ။ ၶႃသွင်ၵေႃႉၸင်ႇဢၢၼ်းၵႂႃႇ ပူတ်းပွႆႇဝိၺိၺ်ႇၶွၼ်ငဝ်း ႁႂ်ႈၵႂႃႇႁွတ်ႈတီႈလီ တေၵႂႃႇႁဵတ်းလွၵ်းလၢႆးမၼ်းၼႆယူႇ။ မိူဝ်ႈၽွင်းယၢမ်းထိုင်မႃးၶမ်ႈလိူၼ်မူၼ်းၼၼ်ႉ ၶႃၸင်ႇလႆႈၵႂႃႇ ဢဝ်တင်းတဵၼ်းႁွမ် မွၵ်ႇမူဝ်းၶဝ်ႈတႅၵ်ႇ တဵၼ်းလႅင်း ၶႃၸင်ႇလႆႈၵႂႃႇပတ်ႉပတ်ႉၽဵဝ်ႈၽဵဝ်ႈ ပၢၵ်ႇၼႃႈၽြႃးပဵၼ်ၸဝ်ႈသေ လုမ်းလႃးႁႂ်ႈလီ ယဝ်ႉၵေႃႈ ပူႇၸေႃႇမူႇၸႃႇဝႆႈသႃ သုတ်ႇမုၼ်းယူႇႁင်းၶႃၵႅပ်ႈၼိုင်ႈ။ ၸၢႆးမွၼ်းၸင်ႇလႆႈငိၼ်းသဵင်ဝဝ်ဝဝ်လၢတ်ႈမႃးဝႃႈ ၸၢႆးႁဝ်းၽွင်ႈ ၸၢႆးႁဝ်းၽွင်ႈ ၼႆယူႇ။ ၸၢႆးသၢမ် ၸင်ႇသုတ်ႇမုၼ်းထႅင်ႈလင်ၵမ်း ၸင်ႇလႆႈႁၼ်ငဝ်းလမ်လမ် ဢွၵ်ႇမႃးထႅင်ႈၵမ်းၼိုင်ႈ။ ပွၵ်ႈၵမ်းၼႆႉ ၶဝ်ဢမ်ႇလႆႈမႃးလွၵ်ႇ ၶဝ်တေလႆႈမႃးဢဝ် ၵူၺ်းၵူႈသူၸွမ်းၼႆသေ ၶဝ်မႃးၸႅၼ်ႇထႅဝ်ၵၼ် ယူႇတၢင်းလင်ၶႃသေ သုတ်ႇမုၼ်းၸွမ်းၶႃယူႇ။ သဵင်သုတ်ႇမုၼ်းၼၼ်ႉ လႆႈငိၼ်းလီၼႃႇ ယဝ်ႉၵေႃႈ မီးပႃးလွင်ႈၶီငဝ်မွင်ၸႂ်။ မိူဝ်ႈၽွင်းတိုၵ်ႉသုတ်ႇမုၼ်းယူႇၼၼ်ႉ ငဝ်းလမ်လမ်ၵေႃႈ ၸင်ႇလႆႈႁၢႆၵႂႃႇ ၵမ်းဢၼ် ၵမ်းဢၼ်။ မိူဝ်ႈၽွင်းမူႇၸုမ်းၶဝ် တေႁၢႆၵႂႃႇတင်းမူတ်းၼၼ်ႉ ၸင်ႇမီးငဝ်းလမ်လမ်ဢၼ်ၼိုင်ႈ လၢတ်ႈၶၢဝ်ႇဝႃႈ ၸူမ်းယဝ်ႉၼႃႈ ၸူမ်းယဝ်ႉၼႃႈ ဢၼ်တေမႃးပူတ်းပွႆႇပၼ်ႁဝ်း ၼႆယူႇ။ ၽွင်းယၢမ်းၼၼ်ႉၵူၺ်း ၸင်ႇမီးလူမ်းႁႅင်းႁႅင်း ထူဝ်းမႃးပတ်ႉသႂ်ႇၵျွင်းလင်ၽြႃးပဵၼ်ၸဝ်ႈၼၼ်ႉ ဢၼ်တူၺ်းမိူၼ်မီးၵူၼ်းၶူင်သၢင်ႈဝႆႉၼၼ်ႉၵေႃႈ လႆႈလူႉၵွႆၵႂႃႇတင်းမူတ်းယဝ်ႉ။ ၶႃသၢင်ၵေႃႉၵေႃႈ ၸင်ႇၼႅတ်ႈလႅၼ်ႈဢွၵ်ႇမႃးၼွၵ်ႈၵျွင်းၼၼ်ႉသေ မိူဝ်ႈၽွင်းၶႃဝၢႆႇတူၺ်းၶိုၼ်းၼၼ်ႉ ၽြႃးပဵၼ်ၸဝ်ႈဢၼ်ၶႃယၢမ်ႈႁၼ်မႃးၼၼ်ႉၵေႃႈ ၸင်ႇလႆႈႁၢႆၵႂႃႇလွႆးလွႆး ၼႂ်းငဝ်းလမ်လမ်ၼၼ်ႉယဝ်ႉ။ ဢၼ်လိူဝ်ၵေႃႈ မီးတီႈပဝ်ႇပဝ်ႇပၢင်ႇပၢင်ႇဝႆႉၵူၺ်း ဢမ်ႇမီးၵျွင်း ဢမ်ႇမီးသင်ယဝ်ႉၵမ်းၼႆႉ။ ၸၢႆးမွၼ်းလႄႈၸၢႆးသၢမ် ၸင်ႇပွၵ်ႈမိူဝ်းၶိုၼ်းတီႈမူႇဝၢၼ်ႈ။ ၶႃသွင်ၵေႃႉ ၸင်ႇၶဝ်ႈၸႂ်ထၢမ်လွင်ႈထၢမ်တၢင်း တီႈၵျွင်းလင်ၼၼ်ႉ။ ၵူၺ်းၵႃႈဝႃႈ ၵူၼ်းဝၢၼ်ႈမၢင်ၵေႃႉၵေႃႈ တွပ်ႇဝႃႈ ၵျွင်းလင်ၼၼ်ႉ မီးမႃးၸဵမ်ပၢၼ်ပူႇပၢၼ်မွၼ်ႇႁိုင်ယဝ်ႉ ဢမ်ႇမီးၽႂ်ႁတ်းၶဝ်ႈၵႂႃႇၸမ်ၼႆယူႇ။ ဝၢႆးသေမူႇၸုမ်းၶဝ် လႆႈထၢမ်လွင်ႈထၢမ်တၢင်း လွင်ႈၵျွင်းလင်ၼၼ်ႉ ၵျွင်းလင်ၼၼ်ႉၼႆႉ မိူဝ်ႈၽွင်းၾႆးမႆႈၼၼ်ႉ မၼ်းဢမ်ႇလိူဝ်သင်ယဝ်ႉ ပဵၼ်ၽဝ်တဝ်ႈမူတ်းယဝ်ႉၼႆသေ ၵူၺ်းၵႃႈဝႃႈ ဢၼ်လီထၢင်ႇပိူင်ႈၵေႃႈ ပဵၼ်သင်လႄႈ မၼ်းၶိုၼ်းမႃးဢဝ်ၸပ်းၵၼ်ၶိုၼ်း ယဝ်ႉၵေႃႈ ႁဵတ်းႁၢင်ႈၵျွင်းၶိုၼ်းၼၼ်ႉလႆႈ လွင်ႈၼႆႉ ၽႂ်ဢမ်ႇႁူႉၸွမ်း ဝႃႈၼႆ။ ပႅၵ်ႉသမ်ႉဝႃႈ မူႇၸုမ်းၶဝ် ႁဵတ်းႁႂ်ႈၵျွင်းၼၼ်ႉႁၢႆၵႂႃႇယဝ်ႉၵေႃႈ ၵူၼ်းဝၢၼ်ႈၵမ်ႈၽွင်ႈ တိုၵ်ႉလႆႈငိၼ်းယူႇ မိူဝ်ႈၽွင်းၶမ်ႈလိူၼ်လပ်းၼၼ်ႉ မီးသဵင်သုတ်ႇမုၼ်းယူႇ ဝွင်းဝွင်းဝႅင်းဝႅင်းၼႆယဝ်ႉ။ မၢင်ၵေႃႉၵေႃႈလၢတ်ႈဝႃႈ ႁူဢမ်ႇလီယူဝ်ႉၼႆယူႇ။ မၢင်ၵေႃႉၸင်ႇတင်ႈၸႂ်သေ ထွမ်ႇလီလီဝႃႈ မၼ်းလႆႈငိၼ်းသဵင်လၢတ်ႈမႃးဝႃႈ ယိၼ်းၸူမ်းယဝ်ႉၶႃႈၼႆယူႇ။ ႁဵတ်းၼၼ်သေ လႆႈသုတ်းယဝ်ႉၵႂႃႇယဝ်ႉၶႃႈဢေႃႈ။ ဢပုမ်ႇဢၼ်ၼႆႉ လႆႈႁၼ်ၵူၼ်းထဝ်ႈမိူဝ်ႈၵူႈပွၵ်ႈၶဝ်လၢတ်ႈဝႃႈ ပဵၼ်လွင်ႈတႄႉၼႆယူႇယဝ်ႉ။ ဢေႃႈၶႃႈ ဝၢႆးသေပီႈၼွင်ႉၶဝ်လႆႈထွမ်ႇ ဢပုမ်ႇႁူဝ်ၼႆႉသုတ်းၵႂႃႇယဝ်ႉ ပီႈၼွင်ႉၶဝ်မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ၶွမ်ႇမႅၼ်ႉတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။